မႂ်ႇသုင်ၶႃႈ မႂ်ႇသုင်ဢူၺ်းၵေႃႉၶဝ် ၼႂ်းဢွၼ်ႊလၢႆႉၼၢင်းသိုင်ႇၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ၼႃႇၶႃႈ ၸၢႆးပူႇၶမ်းၶႃႈပီႈၼွင်ႉ။ တီႈပိူၼ်ႈႁွင်ႉဢီႈသင်ၵေႃႈ ပဵၼ်ႁၢင်ႈၸဝ်ႈႁေႃၶမ်းၼမ်ၼမ်ၼႃႇၶႃႈပီႈၼွင်ႉၼေႃႈ။ တေမႃးဢွၼ်ပီႈၼွင်ႉၶႃႈ လႄႇတူၺ်းၸွမ်းႁိမ်းႁွမ်းၼႆႉၶႃႈပီႈၼွင်ႉ။ မႃးႁွတ်ႈဝႆႉတီႈၼႆႈၶႃႈပီႈၼွင်ႉၼေႃႈ။ ၼႆႉၶႃႈ တၢင်းလင်ၶႃႈၼႆႉ ၼႆႉၶႃႈပီႈၼွင်ႉ ၶႃႈမႃးႁွတ်ႈဝႆႉတီႈၼႆႈၶႃႈ။ ၵမ်းတေဢွၼ်ပီႈၼွင်ႉၶႃႈ ဢွၵ်ႇၵႂႃႇလႄႇတူၺ်းတၢင်းၼွၵ်ႈ တီႈဢၼ်ၶဝ်ႁဵတ်းဝႆႉယႂ်ႇယႂ်ႇၸိူဝ်းၼၼ်ႉၶႃႈၼေႃႈ။ တေႃႈလဵဝ်တႄႉ တေဢွၼ်ပီႈၼွင်ႉၶႃႈ လႄႇတူၺ်းၼႂ်းၼႆႉၵွၼ်ႇၶႃႈၼေႃႈ။ ၼႆႉၶႃႈ ပဵၼ်ၸဝ်ႈႁေႃၶမ်း ၼိုင်ႈ သွင် သၢမ် မႃးပုၼ်ႉၶႃႈၼေႃႈ ပီႈၼွင်ႉၼေႃႈ။ တေမီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၽွင်ႈၼႆၵေႃႈ ပႂ်ႉတိတ်းတၢမ်း ပႂ်ႉတူၺ်းၸွမ်းၵၼ်ၶႃႈ ပီႈၼွင်ႉၼေႃႈ။ တေဢွၼ်ပီႈၼွင်ႉႁဝ်းၶႃႈ လႄႇတူၺ်းၶႃႈ။ ၼႆႉၶႃႈ ပီႈၼွင်ႉ ႁၢင်ႈၸဝ်ႈႁေႃၶမ်းၼေႃႈ။ ဢၼ်ၼႆႉတေပဵၼ်လဵၵ်ႉလဵၵ်ႉၶႃႈ ပီႈၼွင်ႉၼေႃႈ။ ဢၼ်ပုၼ်ႉၼၼ်ႉ ဢၼ်ၼႂ်းတၢင်းၼွၵ်ႈၶဝ် တေႁဵတ်းဝႆႉဢၼ်ယႂ်ႇယႂ်ႇၵေႃႈမီးၶႃႈ။ ၵမ်းတေဢွၼ်ဢွၵ်ႇၵႂႃႇလႄႇတူၺ်းၶႃႈ ပီႈၼွင်ႉ။ ၵမ်းတေဢွၼ်ပီႈၼွင်ႉၶႃႈ လႄႇတူၺ်းၵၼ်ၼႆၶႃႈ ပီႈၼွင်ႉၼေႃႈ။ ၼႆႉၶႃႈၼေႃႈ။ လႅဝ်းဢၼ်ယႂ်ႇဢၼ်လူင်ၶႃႈ ပီႈၼွင်ႉၼႆႉၶႃႈ။ ၼႆႉၶႃႈ ပဵၼ်လႅဝ်းၶႃႈ ပီႈၼွင်ႉၼေႃႈ။ ဢၼ်ၼႆႉၵေႃႈ တေပဵၼ်လႅဝ်းပၢၼ်ၸဝ်ႈႁေႃၶမ်းၶဝ်ယူႇ ပီႈၼွင်ႉၼေႃႈ။ ၼႆႉၶႃႈ မၢၵ်ႇယႂ်ႇမၢၵ်ႇလူင်ၶႃႈ ပီႈၼွင်ႉ။ ၼႆႉၶႃႈၼေႃႈ မၢၵ်ႇယႂ်ႇၼႃႇၶႃႈ ပီႈၼွင်ႉ တူၺ်းၼႃႇ ၵၼ်ယိပ်းၼႆႉ ပူၼ်ႉၼႆႉၶႃႈၼေႃႈ။ ဢၼ်ၼႆႉ ႁႅမ်ၶႅၼ်းမၢၵ်ႇယႂ်ႇၶႃႈ ပီႈၼွင်ႉၼေႃႈ။ ၼႆႉၶႃႈ လႅဝ်းလူင်ၶႃႈၼေႃႈ။ ၼႆႉၶႃႈ ပီႈၼွင်ႉၼေႃႈ မၢၵ်ႇယႂ်ႇၼႃႇၶႃႈ။ ၼႆႉၶႃႈ ပီႈၼွင်ႉ သူယႂ်ႇလီၼႃႇၶႃႈၼေႃႈ။ ၼႆႉၶႃႈ ပေႃးယူႇၸမ်ၸမ် မၼ်းတေဢမ်ႇႁၼ်လီၶႃႈ တေယူႇၵႆၵႆႁေ ပေႃးၼႆ ပီႈၼွင်ႉၶႃႈ ၼႆႉၶႃႈၼေႃႈ။ ၼႆႉၶႃႈ ဢူဝ်ႈ သူယႂ်ႇလီၼႃႇၶႃႈ ပီႈၼွင်ႉ ယိပ်းလၢပ်ႇယိပ်းလႅဝ်းဝႆႉလီလီ။